မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈထီႉ 1 ပီ 2026 ပဵၼ်ဝၼ်းၸၼ် ၼႂ်းတွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇလူၺ်ႈလွင်ႈမိူင်းဝေႇၼေႇၸူႇဢေးလႃးၼႆႉၶႃႈ။ ၵေႃႈမီးလၢႆလၢႆလွင်ႈ တီႈဢၼ်လီသူၼ်ၸႂ်ၶႃႈၼႃႇ။ ဢၵျွင်းဝႃႈ မိူင်းၶဝ်ၼႆႉၼႃႇ မီးၼမ်ႉမၼ်းၼမ်လိူဝ်သေပိူၼ်ႈ ၼႂ်းလုၵ်ႈလုမ်ႈၾႃႉၼႆဢေႃႈ။ ၵူၺ်းၵႃႈဝႃႈ ဢၼ်လၢၵ်ႇလၢႆးမၼ်းၼႆႉတႄႉၵေႃႈ လွင်ႈယူႇသဝ်းၵိၼ်သၢင်ႈၵူၼ်းမိူင်းသမ်ႉ ဢမ်ႇပေႃးလီၵႃႈႁိုဝ် ႁဵတ်းၼႆၶႃႈဝႃႈၼႆ။ ပေႃးယဝ်ႉၵေႃႈ ထႅင်ႈတွၼ်ႈၼိုင်ႈၼႆႉၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း ၼမ်ႉမၼ်းၼႂ်းလုၵ်ႈလုမ်ႈၾႃႉၼႆႉ မိူင်းလႂ်မီးၼမ်ၽွင်ႈ ႁဵတ်းၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉ ဢွၼ်တၢင်းၶႃႈ။ မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆႉၶႃႈၼေႃႈ ၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းလင်ထႅင်ႈၵမ်းၼိုင်ႈ ဝၢႆးလင်သေ ဢမေႇရိၵၢၼ်ႇၶႃႈ ၶဝ်ပိုတ်ႇတိုၵ်းတီႈဝဵင်းလူင်ၵႃႇရႃႇၵၢတ်ႉ ဢၼ်ပဵၼ်ဝဵင်းလူင်ၶွင်ဝေႇၼေႇၸူႇဢေးလႃး မိူဝ်ႈၶိင်ႇၶၢဝ်းယၢမ်းၵၢင်ၼႂ်ၸဝ်ႉ 2 မူင်း ဝၼ်းထီႉ 3 လိူၼ်ထူၼ်ႈ 1 ပီ 2026 ၸွမ်းၼင်ႇၶၢဝ်းယၢမ်းၼႂ်းပိုၼ်ႉတီႈမိူင်းဢမေႇရိၵႃႇၼႆႉၶႃႈ ၵေႃႈတီႉၺွပ်းၵုမ်းတူဝ် ဢၼ်ပဵၼ်ၸွမ်ၸိုင်ႈလႄႈတင်းၵေႃႉပဵၼ်မေးၼၢင်း လုၵ်ႉတီႈဝေႇၼေႇၸူႇဢေးလႃးသေ မိူဝ်ႈလဵဝ်တႄႉၵေႃႈ ႁွတ်ႈထိုင်တီႈဝဵင်းလူင်ၼိဝ်းယွၵ်ႉ မိူင်းဢမေႇရိၵႃႇယဝ်ႉၼႆၶႃႈဢေႃႈ။ တီႈမိူင်းဝေႇၼေႇၸူႇဢေးလႃးၼႆႉၶႃႈၼႃႇ မီးၼမ်ႉမၼ်းၼမ်လိူဝ်သေပိူၼ်ႈ ၼႂ်းလုၵ်ႈလုမ်ႈၾႃႉ တေမီးယူႇမွၵ်ႈ 330,000 လၢၼ်ႉပႃႇရႄႇ ၸိူဝ်းၼႆႉဢေႃႈ။ ပေႃးဝႃႈမႃးတွၵ်ႇပဵၼ်ပိူဝ်ႇသဵၼ်ႇမၼ်းဝႃႈၼႆၸိုင် မီးယူႇမွၵ်ႈ 17% ၶွင်ၼမ်ႉမၼ်း ၼႂ်းလုၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆဢေႃႈ။ မီးၼမ်လိူဝ်သေ သႃႇဢူႇတီႇဢႃႇရေႇပီးယႃး ပေႃးယဝ်ႉၵေႃႈ မီးၼမ်လိူဝ်သေ ဢမေႇရိၵႃႇၼႆႉ ထိုင်ႁႃႈပုၼ်ႈလူးၵွၼ်ႇၼႆၶႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈ လွင်ႈႁဵတ်းဢွၵ်ႇၶႃႈၼေႃႈ။ ဝေႇၼေႇၸူႇဢေးလႃးၼႆႉၶႃႈ ၵေႃႈတေလႆႈဝႃႈပဵၼ်ၽူႈၶဝ်ႈၸုမ်း ဢၼ်လႆႈၵေႃႇတင်ႈလွင်ႈသူင်ႇဢွၵ်ႇၼမ်ႉမၼ်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ဢူဝ်ႇပႅၵ်ႉ ႁဵတ်းၼႆၼႃႇ ႁူမ်ႈၵၼ်တင်း ဢီႇရၢၼ်ႇ ဢီႇရၢၵ်ႈ လႄႈ ၶူဝ်ႇဝဵတ်ႉ လႄႈတင်း သႃႇဢူႇတီႇဢႃႇရေႇပီးယႃး လႄႈၸိူဝ်းၼႆႉဢေႃႈ။ မိူဝ်ႈၽွင်းပီ 1970 ၼၼ်ႉၼႆ ဝေႇၼေႇၸူႇဢေးလႃးၼႆႉၵေႃႈ ယၢမ်ႈႁဵတ်းဢွၵ်ႇၼမ်ႉမၼ်းၼႆႉ လႆႈသုင်ထိုင် 3.5 လၢၼ်ႉပႃႇရႄႇတေႃႇဝၼ်းၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၵေႃႈ တေလႆႈဝႃႈ ၼမ်လိူဝ်သေ 7% ၶွင်လွင်ႈႁဵတ်းဢွၵ်ႇၼမ်ႉမၼ်း တူဝ်ႈတင်းလုၵ်ႈလုမ်ႈၾႃႉ ႁဵတ်းၸိူင်ႉၼႆၼႃႇ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၼႆႉ လွင်ႈႁဵတ်းဢွၵ်ႇၼမ်ႉမၼ်းၼႆႉၵေႃႈ လူတ်းယွမ်းလူင်း လူတ်းယွမ်းလူင်းတိၵ်းတိၵ်း ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လွင်ႈတၢင်းတီႈဢၼ်ႁဵတ်းႁႂ်ႈလွင်ႈႁဵတ်းဢွၵ်ႇၼမ်ႉမၼ်း လူတ်းယွမ်းလူင်းၼႆႉတႄႉၵေႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ ဢွၵ်းဢေႃလၢႆ မၢႆထိုင်ဝႃႈ ၵူၼ်းၵတ်ႉၶႅၼ်ႇၶႃႈၼေႃႈ ဢိၼ်ႇၸိၼ်ႇၼီႇယႃႇ ၶဝ်ၸိူဝ်းၼႆႉ ပိူၼ်ႈၵေႃႈဢွၼ်ၵၼ်ပၢႆႈၵႂႃႇယူႇတၢင်ႇတီႈတၢင်ႇဝၢၼ်ႈတၢင်ႇမိူင်း ပႃးၸဵမ်လွင်ႈပူၵ်းပွင် လွင်ႈၶိုင်ၵၢၼ်ဝၢၼ်ႈမိူင်း မီးလွင်ႈတီႈဢမ်ႇပေႃးၶႅမ်ႉႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ပဵၼ်သမ်ႉဝႃႈ ပဵၼ်မိူင်းတီႈမီးၼမ်ႉမၼ်းၼမ်လိူဝ်သေပိူၼ်ႈသုတ်း ဝႃႈၼႆသေတႃႉၵေႃႈ မၼ်းၵေႃႈဢမ်ႇၸၢင်ႈဢဝ်ဢွၵ်ႇမႃးၸႂ်ႉတိုဝ်း ႁႂ်ႈပဵၼ်ၽွၼ်းပၢင်ႈၽွၼ်းလီ တွၼ်ႈတႃႇၵူၼ်းမိူင်း လႄႈဝၢၼ်ႈမိူင်း ၼင်ႇတဵမ်တဵမ်ထူၼ်ႈထူၼ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈထီႉသၢမ်ၼႆၶႃႈ လွင်ႈလူင်းတိုၼ်းၼႆၶႃႈ။ ဝေႇၼေႇၸူႇဢေးလႃးၼႆႉၶႃႈၼႃႇ လႆႈဢူၼ်းလွႆးဢဝ် ၶူင်းၵၢၼ်ႁူင်းငၢၼ်းၼမ်ႉမၼ်း တင်းသဵင်ႈတင်းမူတ်းၼႆႉ ဢဝ်မႃးႁဵတ်းပဵၼ်ၶွင်လူင်ပွင်ၸိုင်ႈ ႁဵတ်းၼႆၼႆႉ မိူဝ်ႈၽွင်းပီ 1970 ၼၼ်ႉၶႃႈ။ ပေႃးယဝ်ႉၵေႃႈ ၵေႃႇတင်ႈၶွမ်ႇပၼီႇ ဢၼ်မီးၸိုဝ်ႈဝႃႈ PDVSA ႁဵတ်းၸိူင်ႉၼႆၼႃႇ။ မိူဝ်ႈၽွင်းပီ 1990 ၼၼ်ႉၼႆႉ ဝေႇၼေႇၸူႇဢေးလႃးၶႃႈ လႆႈတႄႇပိုတ်ႇႁႂ်ႈမီးလွင်ႈလူင်းတိုၼ်း မိူၼ်ၸိူင်ႉဝႃႈ ပိုတ်ႇတိုဝ်ႉတၢင်းပၼ်ၵူၼ်းတၢင်ႇဝၢၼ်ႈတၢင်ႇမိူင်း ႁဵတ်းၼႆၼႃႇၼေႃႈ။ ၵူၺ်းၵႃႈဝႃႈ ၶၢဝ်းယၢမ်းသိုပ်ႇမႃးၼႆႉ ၽိူဝ်ႇဝႃႈမီးပၢင်လိူၵ်ႈတင်ႈယဝ်ႉႁေ ဢၼ်ပဵၼ် ၸိုဝ်ႈႁွင်ႉဝႃႈ ႁူဝ်ႇၵူဝ်ႇ ၶျႃးဝဵတ်ႉ ၼႆၼေႃႈ ႁမ်ႉဢွင်ႇပေႉပၢင်လိူၵ်ႈတင်ႈ မိူဝ်ႈၽွင်းပီ 1999 ၶႃႈ။ ဝေႇၼေႇၸူႇဢေးလႃးၼႆႉၵေႃႈ လႆႈဢွၵ်ႇပၵ်းပိူင်မၢႆမီႈ တဵၵ်းႁႂ်ႈဢၼ်ပဵၼ်ၶွမ်ႇပၼီႇ PDVSA ၼႆႉၶႃႈ တေလႆႈပဵၼ်ၽူႈထိုဝ်ႁုၼ်ႈ ၽူႈယိပ်းႁုၼ်ႈ ၵမ်ႈပႃႈၼမ် ၵူႈၶူင်းၵၢၼ် ဢၼ်ၵဵဝ်ႇၵပ်းလူၺ်ႈလွင်ႈၼမ်ႉမၼ်း ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ တွၼ်ႈထီႉသီႇၶႃႈ လွင်ႈသူင်ႇဢွၵ်ႇလႄႈ လွင်ႈၵၼ် မိူဝ်ႈပိူၼ်ႈႁွင်ႉဝႃႈၸိူင်ႉႁိုဝ် လွင်ႈထွင်ၼမ်ႉမၼ်းဝႃႈႁင်ဝႃႈ ႁဵတ်းၸိူင်ႉၼႆၼႃႇ။ မိူဝ်ႈဢွၼ်တၢင်းၼႆႉၼႆႉ ဢမေႇရိၵႃႇၼႆႉ ယၢမ်ႈပဵၼ်ၵူၼ်းတီႈဢၼ်သိုဝ်ႉၼမ်ႉမၼ်းၸဝ်ႈယႂ်ႇၶွင်ဝေႇၼေႇၸူႇဢေးလႃးၵေႃႈ ဝႃႈလႆႈၼၼ်ႉၶႃႈၼႃႇ။ ၵူၺ်းၵႃႈဝႃႈ ၼပ်ႉတင်ႈတႄႇမီးလွင်ႈပိုၼ်ၽၢဝ်ႇၸႂ်ႉ လွင်ႈၶွမ်ႈသပိတ်ႉႁႃႉသင်ႁႃႉ ႁဵတ်းၸိူင်ႉၼႆၶႃႈ ၶႄႇၼႆႉၵေႃႈ ယဵၼ်းပဵၼ်မိူင်းတီႈဢၼ် ဝေႇၼေႇၸူႇဢေးလႃးၶဝ်ၼႆႉ သူင်ႇၼမ်ႉမၼ်းၵႂႃႇပၼ်ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇၼေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ လွင်ႈသူင်ႇဢွၵ်ႇၼႆႉတႄႉၵေႃႈ လႆႈၵိုတ်းၵႂႃႇယဝ်ႉၶႃႈၼေႃႈ။ ဝၢႆးလင်သေ ၸွမ်ၸိုင်ႈဢမေႇရိၵၢၼ်ႇၶႃႈ ၵေႃႈလႆႈပိုၼ်ၽၢဝ်ႇ မီးလွင်ႈပိၵ်ႉလွမ်ႉႁွပ်ႈႁိူဝ်းၵူႈလမ်း တီႈဢၼ်ၶဝ်ႈဢွၵ်ႇ တီႈဝေႇၼေႇၸူႇဢေးလႃး မိူဝ်ႈလိူၼ်ထူၼ်ႈထီႉ 12 ပီ 2025 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၼႆဢေႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ ပေႃးဝႃႈမႃးတူၺ်းၼႆႉၼႃႇ ပဵၼ်သမ်ႉဝႃႈ ဝေႇၼေႇၸူႇဢေးလႃးၼႆႉ ပဵၼ်မိူင်းတီႈဢၼ်မီးၶူဝ်းႁႄႈၶူဝ်းတိုၼ်း သၽႃႇဝၼမ်ၼႃႇၼေႃႈ၊ မီးၼမ်ႉမၼ်းလူင်ၼမ်တႄႉၼမ်ဝႃႈ ၼမ်ႉမၼ်းလိပ်းႁဵတ်းၼႆၼေႃႈ၊ တႅၼ်းတီႈတေပဵၼ်ဝၢၼ်ႈမိူင်းတီႈၶိုၼ်ႈယႂ်ႇမႂ်ႇသုင် ၵူၼ်းမိူင်းယူႇၵျေႃႇမူၼ်ႈသိူဝ်း မၢၵ်ႈမီးၶိုၼ်ႈယႂ်ႇႁဵတ်းၼႆ ဢမ်ႇၸႂ်ႈ၊ ၵူၺ်းၵႃႈသမ်ႉဢမ်ႇၸႂ်ႈၸိူင်ႉၼၼ်ၼႆၶႃႈၼေႃႈ။ တီႈမိူင်းဝေႇၼေႇၸူႇဢေႇလႃႇၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ႁူပ်ႉထူပ်းၺႃး လွင်ႈၵပ်းၵိၼ်းယၢပ်ႇၽိုတ်ႇ မိူၼ်ၼင်ႇ ပၢႆးမၢၵ်ႈမီး ဢမ်ႇပေႃးလီ ႁႃၵိၼ်လဵင်ႉတွင်ႉယၢပ်ႇႁႄႉၼႆဢေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈမႃးၵေႃႈ မၼ်းပဵၼ်ယွၼ်ႉပိူဝ်ႈဝႃႈ ၽူႈယႂ်ႇၵူၼ်းလူင်ၽူႈၼမ်းၼႆႉ ပုင်ႇၵၢၼ် မိူၼ်ၼင်ႇဝႃႈ ပိုင်ႈလၢႆးလႆႈ ဢၼ်လူင်းမႃးတီႈၼမ်ႉမၼ်းတၢင်းလဵဝ်ၵူၺ်း ႁဵတ်းၸိူင်ႉၼႆၼေႃႈ။ ၵႃႈၶၼ်ၼမ်ႉမၼ်းၵေႃႈ သမ်ႉမီးလွင်ႈပဵၼ်ပၢႆးလႅၵ်ႈလၢႆႈၶႃႈ။ လွင်ႈၶွင်ႉၶမ် လွင်ႈပုင်ႇၵၢၼ် လွင်ႈၸတ်းၵၢၼ် ၼႂ်းဝၢၼ်ႈၼႂ်းမိူင်းဝႃႈ သင်ဝႃႈၸိူင်ႉၼႆၼေႃႈ။ ငဝ်းလၢႆးပၢႆးမၢၵ်ႈမီးၵေႃႈ ဢမ်ႇလႆႈလီ ႁဵတ်းၼႆႁဵဝ်ၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ထူပ်းတၢင်းယၢပ်ႇၽိုတ်ႇ လွင်ႈႁႃၵိၼ်လဵင်ႉတွင်ႉ လွင်ႈငိုၼ်းလွင်ႈတွင်း ၶၼ်ငိုၼ်းၶဝ်ၼႆႉၵေႃႈ တူၵ်းႁႅင်းပေႉၸၢႆးၼႆၶႃႈ ဝႃႈၼႆၼႃႇ။ ဢႃႇႁႃႇရတၢင်းၵိၼ်ၵေႃႈ မီးဢမ်ႇၵုမ်ႇထူၼ်ႈၼေႃႈ။ လွင်ႈပၢႆးယူႇလီၵေႃႈ ဢမ်ႇတဵမ်ထူၼ်ႈ ဢီႈသင်ၵေႃႈ ဢမ်ႇတဵမ်ထူၼ်ႈၼႆ ၵူၼ်းမိူင်းၼႆႉ တုၵ်ႉၶယၢပ်ႇၽိုတ်ႇၵဵၼ်းၸႂ်သေၵေႃႈ ထိုင်ၶၼ်ႈတီႈ ဢွၼ်ၵၼ်ပၢႆႈၽေးၼေႃႈ ၵႂႃႇယူႇတၢင်ႇဝၢၼ်ႈတၢင်ႇမိူင်းႁဵတ်းၼႆ ၽဝၸၢတ်ႈပၢၼ်ၵူၼ်းမိူင်းၵေႃႈ ဢမ်ႇလီၼၼ်ႉၶႃႈၼႃႇၼေႃႈ။ ပဵၼ်ဝႃႈႁဵတ်းၼႆယဝ်ႉၼႆၶႃႈ။ ၵွပ်ႈၼၼ်လႄႈ ၽူႈၼမ်းဢၼ်ဝႃႈၼႆႉၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉတႄႉ ပဵၼ်သမ်ႉဝႃႈတေပဵၼ်ဝၢၼ်ႈမိူင်းတီႈ မီးၶူဝ်းႁႄႈၶူဝ်းတိုၼ်း သၽႃႇဝလႄႈ ၼမ်ႉမၼ်းၼမ်ႉတၢၼ်ႇႁႂ်ႈၵေႃႈယဝ်ႉ ပေႃးဝႃႈၵၢၼ်ပေႃးရိႁၢၼ်ၸတ်းၵၢၼ် ၵၢၼ်ပွင်ၵၢၼ် ဢမ်ႇၶႅမ်ႉဢမ်ႇလီၼႆၵေႃႈ ၵူၼ်းမိူင်းၵေႃႈ ဢမ်ႇလွတ်ႈတၢင်းတုၵ်ႉၶီၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈ ႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၼွၵ်ႈမိူင်းဢွၵ်ႇဝႆႉ ႁဵတ်းၸိူင်ႉၼႆၼေႃႈ။ ပဵၼ်ပွတ်းတွၼ်ႈတွၼ်ႈၼိုင်ႈ တီႈဢၼ်ပိူၼ်ႈလႆႈမႃးထတ်းသၢင် ႁဵတ်းၸိူင်ႉၼႆၼႃႇ။ ၵမ်းၼႆႉ ႁဝ်းၶႃႈသမ်ႉမႃးထႅင်ႈတွၼ်ႈၼိုင်ႈၶႃႈ။ ၼမ်ႉမၼ်းၼႂ်းလူၵ်ႈလုမ်ႈၾႃႉၼႆႉ ဢၼ်မီးၼမ်ႉမၼ်းၼမ်လိူဝ်သေပိူၼ်ႈသုတ်းၼႆႉ ပဵၼ်ဝေႇၼေႇၸူႇဢေႇလႃႇၶႃႈၼႃႇ ၵူႈၵေႃႉ။ ဢူဝ်းႁူဝ်း တေလႆႈဝႃႈပဵၼ်မိူင်းတီႈဢၼ်မၢၵ်ႈမီး ၶူဝ်းႁႄႈၶူဝ်းတိုၼ်းၵေႃႈ ဝႃႈလႆႈၼႆၶႃႈၼေႃႈ မီးယူႇ 4.05 ၼႆၶႃႈ။ ထီႉသွင်ၼႆႉ သႃႇဢူႇတီႇဢႃႇရေႇပီးယႃးၼေႃႈ။ ပေႃးဝႃႈႁဝ်းၶႃႈလၢတ်ႈၵဵဝ်ႇၵပ်းလွင်ႈ သႃႇဢူႇတီႇဢႃႇရေႇပီးယႃးၼႆၵေႃႈ တေၵႆႉၵႆႉလႆႈငိၼ်းၶႃႈၼေႃႈ မိူင်းၶဝ်ၼႆႉ ၶႃႈဢမ်ႇပေႃးတွင်ႉလႆႈလီၶႃႈၼႃႇ။ မိူၼ်ၸိူင်ႉဝႃႈ ၶဝ်ၵေႃႈမီးလွင်ႈတူၺ်းလွမ် လွင်ႈပၢႆးမၢၵ်ႈမီး ၼႂ်းဝၢၼ်ႈၼႂ်းမိူင်းဝႃႈႁင်ဝႃႈႁႂ်ႈၼႆၼေႃႈ မီးယူႇ 181 ၼႆၼေႃႈ။ ၵမ်းၼႆႉ ထီႉသၢမ်ၼႆႉပဵၼ် ဢီႇရၢၼ်ႇၼႆၶႃႈ။ ထီႉသၢမ်ၼႆႉပဵၼ် ဢီႇရၢၼ်ႇၶႃႈၼေႃႈ။ ဢဝ် တေယွၼ်းဢၢၼ်ႇပၼ်မႂ်ႇၶႃႈၼႃႇ။ ၼိုင်ႈ ဝေႇၼေႇၸူႇဢေႇလႃႇၶႃႈ ၵေႃႈၼမ်ႉမၼ်းၶဝ်ၼႆႉ တေမီးယူႇ 300,000 ပၢႆ 303.22 ၶႃႈၼေႃႈ။ သႃႇဢူႇတီႇဢႃႇရေႇပီးယႃးသမ်ႉ 267.19 ၼႆၶႃႈ။ ဢီႇရၢၼ်ႇသမ်ႉၼႆႉ 208.60 ၼေႃႈ။ ၶႅၼ်ႇၼႃႇတႃႇမီး 163.63 ၶႃႈ။ ဢီႇရၢၵ်ႈၼႆႉမီး 145.02။ UAE ၼေႃႈ ဢႃႇရပ်ႉဢေႇမိရဵတ်ႉၼေႃႈ ဢၼ်ၼႆႉၵေႃႈမီးယူႇ 113 ၶႃႈ။ ယဝ်ႉၵေႃႈ ၶူဝ်ႇဝဵတ်ႉၼႆႉမီးယူႇ 101.50 ၼေႃႈ။ ရတ်ႉသျႃးမီး 80၊ ဢမေႇရိၵႃႇမီး 55.20 ၶႃႈ။ လီႇပီးယႃးမီး 48 ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈတေလႆႈဝႃႈ ၼမ်ႉမၼ်းၼႆႉၶႃႈၼေႃႈ ၼႂ်းလူၵ်ႈလုမ်ႈၾႃႉလူင်ၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ၶူဝ်းႁႄႈၶူဝ်းတိုၼ်း သၽႃႇဝ ဢၼ်မီးၵႃႈမီးၶၼ်ၼႆႉၶႃႈၼေႃႈ။ ယိၼ်းၸူမ်း ၶေႃႈမုၼ်းတွၼ်ႈၼႆႉၼႆႉၶႃႈ ႁဝ်းလႆႈပိုင်ႈမႃးတီႈ ၵုင်းထဵပ်ႈထူႇရၵိတ်ႉ ဢွၵ်ႇဝႆႉၼႆႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆႉၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈၵၼ်ၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။